မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးၼိဝ်းဢွပ်ႉၾီႇသျႄႇ ႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 7 လိူၼ်မေႇ ပီ 2022 လိူၼ် 6 မႂ်ႇ 8 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းသဝ်ၼႆၶႃႈလႄႈ တေဢဝ်တင်းသီႇႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶဝ်ယူႇဢေႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ လူတ်ႉၵႃးသိုၵ်းလေႃးလႄးလမ်းၼိုင်ႈ ၽႃႇၺႃးမၢၵ်ႇ ၼႂ်းၸႄႈဝဵင်းမိူင်းၵိုင်သေ မီးလွင်ႈလူႉတၢႆမၢတ်ႇၸဵပ်းၼမ်။ လူတ်ႉၵႃးသိုၵ်းလေႃးလႄးလမ်းၼိုင်ႈ ၽႃႇၺႃးမၢၵ်ႇ တီႈၼႂ်းၸႄႈဝဵင်းမိူင်းၵိုင် မိူင်းတႆးပွတ်းၸၢၼ်းသေ ႁဵတ်းႁႂ်ႈသိုၵ်းလေႃးလႄးၶဝ် မီးလွင်ႈလူႉတၢႆမၢတ်ႇၸဵပ်းတင်းၼမ်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ လႅင်ႇၶၢဝ်ႇၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးဝႃႈ မိူဝ်ႈဝၼ်းထီႉ 6 လိူၼ်မေႇ ပီ 2022 ယၢမ်းၵၢင်ဝၼ်း မွၵ်ႈ 11 မူင်းၼၼ်ႉ လူတ်ႉၵႃးသိုၵ်းလေႃးလႄးလမ်းၼိုင်ႈ ဢၼ်မီးၵူၼ်းသိုၵ်းၶီႇၸွမ်းၼႂ်းမၼ်း မွၵ်ႈ 10 ပၢႆ လုၵ်ႉဝၢၼ်ႈႁႆးသေ မႃးတၢင်းမိူင်းၵိုင် မိူဝ်ႈႁွတ်ႈၽႅဝ်တီႈဝဵင်းလႅင် သဵၼ်ႈတၢင်းၽႄၵႂႃႇၵုင်းလူမ်း ဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင်ၼၼ်ႉ ၽႃႇၺႃးမၢၵ်ႇသေ ႁဵတ်းႁႂ်ႈၵူၼ်းသိုၵ်းၶဝ် လူႉတၢႆမၢတ်ႇၸဵပ်းတင်းၼမ်ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ လွင်ႈလူတ်ႉၵႃးၸုမ်းသိုၵ်းလေႃးလႄး ၽႃႇၺႃးမၢၵ်ႇၼႆႉ ႁဵတ်းႁႂ်ႈၵူၼ်းသိုၵ်းၶဝ် တၢႆထၢင်ႇတီႈၼိုင်ႈၵေႃႉ မၢတ်ႇၸဵပ်းႁူၵ်းၵေႃႉသေ ၼႂ်းႁူၵ်းၵေႃႉၼၼ်ႉ တႃႇသွင်ၵေႃႉ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းဝႆႉလႄႈ ဝၢႆးသေမၢၵ်ႇတႅၵ်ႇယဝ်ႉ လူတ်ႉၵႃးၵူၼ်းမိူင်း ဢၼ်ၵႂႃႇမႃးၼိူဝ်သဵၼ်ႈတၢင်းၸိူဝ်းၼၼ်ႉၵေႃႈ လႆႈထုၵ်ႇတင်း ၸုမ်းသိုၵ်းလေႃးလႄးၶဝ် ပႂ်ႉၵူတ်ႇၸႅတ်ႈ ၼႂ်းၵႄႈလွႆမေႃႇ ဝဵင်းလႅင်ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ဢွင်ႈတီႈဝႆႉၶိူင်ႈမၢၵ်ႇယမ်း တီႈမေႃႇၶုတ်းႁႄႈမၢင်းသႅင် ၽူင်ႉတႅၵ်ႇလႄႈ မီးၵူၼ်းမၢတ်ႇၸဵပ်းလူႉတၢႆၼမ်။ မိူဝ်ႈဝၼ်းထီႉ 4 လိူၼ်မေႇ ပီ 2022 လိူၼ် 6 မႂ်ႇ 5 ၶမ်ႈ ပီတႆး 2116 ၼီႈ ယၢမ်းဝၢႆးဝၼ်း မွၵ်ႈ 15 မူင်းၼၼ်ႉ ဢွင်ႈတီႈဝႆႉၶိူင်ႈမၢၵ်ႇယမ်း တီႈမေႃႇၶုတ်းႁႄႈမၢင်းသႅင် ၼႃႈလိၼ်ၵုမ်းၵမ်ဝႃႉ UWSA ၽူင်ႉတႅၵ်ႇလႄႈ မီးၵူၼ်းမၢတ်ႇၸဵပ်းလူႉတၢႆတင်းၼမ်ဝႃႈၼႆ။ လႆႈႁပ်ႉႁူႉဝႃႈ ၾႆးလုၵ်ႉမႆႈႁိမ်းမေႃႇၶုတ်းႁႄႈၼၼ်ႉသေ လမ်းမႆႈပႃးဢွင်ႈတီႈဝႆႉၶိူင်ႈမၢၵ်ႇယမ်းလႄႈ ၸင်ႇႁဵတ်းႁႂ်ႈၽူင်ႉတႅၵ်ႇႁၢဝ်ႈႁႅင်းၼႆယဝ်ႉ။ ယွၼ်ႉဢွင်ႈတီႈဝႆႉၶိူင်ႈမၢၵ်ႇယမ်း ၽူင်ႉတႅၵ်ႇႁၢဝ်ႈႁႅင်းသေ မီးၵူၼ်းမၢတ်ႇၸဵပ်းလူႉတၢႆတင်းၼမ်သေဢမ်ႇၵႃး ၶိူင်ႈၸၢၵ်ႈဢၼ်မီးႁိမ်းႁွမ်းၸိူဝ်းၼၼ်ႉၵေႃႈ လူႉၵွႆတင်းၼမ်မိူၼ်ၵၼ်ၼႆယဝ်ႉ။ သိုဝ်ႇၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈဢွၵ်ႇၵႂႃႇဝႃႈ တီႈမေႃႇၶုတ်းႁႄႈမၢင်းသႅင် ၽူင်ႉတႅၵ်ႇႁၢဝ်ႈႁႅင်းသေ မီးၵူၼ်းလူႉတၢႆၵဝ်ႈၵေႃႉ မၢတ်ႇၸဵပ်း 30 ပၢႆဝႃႈၼႆ။ ၵဵဝ်ႇၵပ်းလွင်ႈဢွင်ႈတီႈဝႆႉၶိူင်ႈမၢၵ်ႇယမ်း တီႈမေႃႇၶုတ်းႁႄႈမၢင်းသႅင် ၽူင်ႉတႅၵ်ႇၼႆသေ ၽူႈမီးပုၼ်ႈၽွၼ်းၽၢႆႇဝႃႉၶဝ် ဢမ်ႇပႆႇဢွၵ်ႇမႃး ပိုၼ်ၽၢဝ်ႇလၢတ်ႈသင်သေလွင်ႈၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ၸဝ်ႈၶူးဝတ်ႉတႃႈၶီႈလဵၵ်း ၸွႆႈထႅမ် သိူဝ်ႈၶူဝ်းဢုၼ်ႇ တီႈလုၵ်ႈႁဵၼ်း ႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸိုင်ႈလွႆတႆးလႅင်း။ မိူဝ်ႈဝၼ်းထီႉ 6 လိူၼ်မေႇ ပီ 2022 လိူၼ် 6 မႂ်ႇ 7 ၶမ်ႈ ပီတႆး 2116 ၼီႈ ဢိင်ၼိူဝ်ၾိင်ႈၾႃႉရႃႇသီႇ ၸမ်တေလႅၵ်ႈလၢႆႈ ၶဝ်ႈၸူးၶဝ်ႈၽူၼ်ၼႆသေ ၼင်ႇႁိုဝ်လုၵ်ႈဢွၼ်ႇႁဵၼ်း ပေႃးတေဢမ်ႇၵတ်းလင်ၼၼ်ႉ ၸဝ်ႈၶူးဝတ်ႉတႃႈၶီႈလဵၵ်း လႆႈဢဝ်သိူဝ်ႈၶူဝ်းဢုၼ်ႇ တႃႇ 200 ၸုမ်ႇ ၵႂႃႇမႅတ်ႉတႃႇၸွႆႈထႅမ်ပၼ် တီႈလုၵ်ႈႁဵၼ်း ႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸိုင်ႈလွႆတႆးလႅင်းၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်း ႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸိုင်ႈလွႆတႆးလႅင်းၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶူးဝတ်ႉတႃႈၶီႈလဵၵ်း ဢၼ်လႆႈမႃးၸွႆႈမႅတ်ႉတႃႇၸွႆႈထႅမ်ပၼ် လုၵ်ႈႁဵၼ်းတႄႉတႄႉဝႃႈဝႃႈယူႇၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသီႇ ဢိၼ်းတီးယႃး ဢမ်ႇႁၼ်လီၸွမ်း WHO လၢႆးငၢၼ်း ၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ-19 မီးၸမ် 5 လၢၼ်ႉၵေႃႉ။ WHO လၢႆးငၢၼ်း ၵဵဝ်ႇလူၺ်ႈလွင်ႈၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ-19 ၼၼ်ႉ ဢၼ်ဝႃႈ ႁူဝ်ၼပ်ႉၵူၼ်းမိူင်းလူႉသဵင်ႈတၢႆ ၼႂ်းဢိၼ်းတီးယႃးၼၼ်ႉ သုင်ထိုင်တၢင်းၵၢၼ် 10 ပုၼ်ႈၼႆလႄႈ ၽၢႆႇဢိၼ်းတီးယႃးၵေႃႈ လႆႈဢွၵ်ႇပၢၵ်ႈပႅတ်ႈၵႂႃႇၼႆယဝ်ႉ။ မိူဝ်ႈဝၼ်းထီႉ 5 လိူၼ်မေႇ ပီ 2022 ၸုမ်းပၢႆးယူႇလီလုမ်ႈၾႃႉ WHO ဢွၵ်ႇမႃးထတ်းသၢင်ၼႄလွင်ႈ ၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ-19 ဢၼ်တႄႉၼႂ်းဢိၼ်းတီးယႃးၼၼ်ႉ လမ်းၶၢတ်ႈဝႃႈ တႄႇၸဵမ်ၸိူဝ်ႉမႅင်းၽႄႈလမ်းထိုင်ပီ 2021 သဵင်ႈၵႂႃႇၼၼ်ႉ တေမီးယူႇ 4.7 လၢၼ်ႉၵေႃႉၼႆလႄႈ ၽၢႆႇတၢင်းဢိၼ်းတီးယႃးၵေႃႈ လၢတ်ႈဝႃႈ တူဝ်ၼပ်ႉၼၼ်ႉ မီးလွင်ႈၽိတ်းပိူင်ႈဝႃႈၼႆ။ ထိုင်ယၢမ်းလဵဝ်ၼႆႉ ဢိၼ်းတီးယႃးၵေႃႈ ယင်းတိုၵ်ႉလၢႆးငၢၼ်း ၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ-19 ယူႇတီႈ 524,000 ၵေႃႉ ယူႇၼႂ်းၶၢဝ်းတၢင်း 2 ပီ ဢၼ်ၶူဝ်ႇဝိတ်ႉ-19 ၽႄႈလမ်းၼၼ်ႉဝႃႈၼႆ။ မိူဝ်ႈၼႂ်းပီ 2021 ပူၼ်ႉမႃးၼၼ်ႉၵေႃႈ ၶူဝ်ႇဝိတ်ႉ-19 ၼႂ်းဢိၼ်းတီးယႃး လႆႈၽႄႈလမ်းႁၢဝ်ႈႁႅင်းယူႇၵမ်းၼိုင်ႈသေ ပဵၼ်မိူင်းဢၼ်မီးၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ-19 ၼၼ်ႉ ၼမ်ဝႆႉၼႆယဝ်ႉ။ မိူင်းဢၼ်မီးႁူဝ်ၼပ်ႉၵူၼ်းလူႉသဵင်ႈတၢႆၼမ်လိူဝ်သေ လၢႆးငၢၼ်းတၢင်းၵၢၼ်ၼၼ်ႉ မီးယူႇ 10 မိူင်း ဢၼ်ယူႇတီႈ 68% ၼႆယူႇ။ လိူဝ်သေဢိၼ်းတီးယႃးယဝ်ႉ WHO ယင်းထတ်းသၢင်ထိုင် ႁူဝ်ၼပ်ႉၵူၼ်းလူႉသဵင်ႈတၢႆ ၸွတ်ႇတူဝ်ႈလုမ်ႈၾႃႉ ဢၼ်ၵဵဝ်ႇၶွင်ႈတင်းသိုဝ်ႈလႄႈတင်းၵူတ်ႉ လွင်ႈဢၼ်ၶူဝ်ႇဝိတ်ႉ-19 ၽႄႈလမ်းယူႇၼၼ်ႉ တႄႇဢဝ်ၼႂ်းပီ 2020 တေႃႇထိုင် 2021 ၼၼ်ႉ မီးႁူဝ်ၼပ်ႉၵူၼ်းတၢႆ ၸွတ်ႇတူဝ်ႈလုမ်ႈၾႃႉ မီးယူႇ 14.9 လၢၼ်ႉၵေႃႉ ဢမ်ႇၼၼ်ၵေႃႈ သုင်မႃးသၢမ်ပုၼ်ႈၼႆယဝ်ႉ။ ယၢမ်းလဵဝ် ႁူဝ်ၼပ်ႉၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ-19 တူဝ်ႈတၢင်းလုမ်ႈၾႃႉ ဢၼ်တၢင်းဝႅပ်ႉသၢႆႉ Worldometer ႁၢႆးငၢၼ်းဝႆႉၼၼ်ႉတႄႉ ၵူၼ်းလူႉသဵင်ႈတၢႆမီး 6 လၢၼ်ႉပၢႆၵူၺ်းၼႆယူႇ။ WHO ပၼ်ႁူဝ်ယွႆႈဝႃႈ ႁူဝ်ၼပ်ႉၵူၼ်းလူႉသဵင်ႈတၢႆ ဢၼ်လူၼ်ႉလိူဝ်ၼၼ်ႉ ၵမ်ႈၼမ်ယူႇၼႂ်းဢေးသျႃးပွတ်းၸၢၼ်းလႄႈ ပွတ်းဢွၵ်ႇ ဢိၵ်ႇတင်းယူးရူပ်ႉလႄႈ တွၼ်ႈဢမေႇရိၵႃႉၸိူဝ်းၼၼ်ႉဝႃႈၼႆ။ ဢွၼ်တၢင်း WHO တေထတ်းသၢင်ၼႆႉၵေႃႈ ၽၢႆႇတၢင်းလႅၼ်ႈသိတ်ႉၼၼ်ႉ ယၢမ်ႈပိုတ်ႇၼႄမႃးယူႇ လွင်ႈၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ-19 ဢၼ်တႄႉၼႆ မိူဝ်ႈၼႂ်းလိူၼ်မၢတ်ႉၶျ် ပီ 2022 ပူၼ်ႉမႃးၼၼ်ႉ မီးၵူၼ်းလူႉသဵင်ႈတၢႆသုင်လိူဝ် WHO လၢႆးငၢၼ်းၼႆႉထႅင်ႈလူးၵွၼ်ႇသေ လၢတ်ႈဝႃႈ ၵူၼ်းလူႉသဵင်ႈတၢႆတူဝ်ႈတင်းလုမ်ႈၾႃႉၼၼ်ႉ မီးယူႇ 18.2 လၢၼ်ႉၵေႃႉၼႆသေ လၢတ်ႈထိုင်ပႃးလွင်ႈၼႂ်းဢိၼ်းတီးယႃးၼၼ်ႉယူႇဝႃႈ မီးထိုင် 4 လၢၼ်ႉပၢႆသေ ပဵၼ်ႁူဝ်ၼပ်ႉဢၼ်ၸမ်ၵၼ်တင်း WHO လၢႆးငၢၼ်းၼၼ်ႉမိူၼ်ၵၼ်ၼႆ။ ၽၢႆႇတၢင်းဢိၼ်းတီးယႃးၵေႃႈ ဢွၵ်ႇမႃးပၢၵ်ႈပႅတ်ႈၵႂႃႇမိူၼ်ၵၼ်ယဝ်ႉ လၢတ်ႈဝႃႈပဵၼ်လွင်ႈၶၢတ်ႈလမ်းၵူၺ်းဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။